ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၶဝ်ႈသွၼ်လိၵ်ႈတႆးၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢွၵ်ႇၼႆၶႃႈၼေႃႈ။ ဢႃ ႁွႆႈ ၵႃၽႅတ်ႈ ဢွၵ်ႇၼႆၶႃႈ။ သိုပ်ႇဢဝ်တီႈမၢႆ 11 ၶႃႈၼေႃႈ။ ၽႃ ၽႃႁွႆႈ ၵႃၽႅတ်ႈ ၽွၵ်ႈ၊ ၽႃႁွႆႈ ၵႃၽႅတ်ႈ ယၵ်း ၽွၵ်ႇ၊ ၽႃႁွႆႈ ၵႃၽႅတ်ႈ ယၵ်းၸမ်ႈ ၽွၵ်ႈ၊ ၽႃႁွႆႈ ၵႃၽႅတ်ႈ ၸမ်ႈၼႃႈ ၽွၵ်း၊ ၽႃႁွႆႈ ၵႃၽႅတ်ႈ ၸမ်ႈတႂ်ႈ ၽွၵ်ႉ၊ ၽႃႁွႆႈ ၵႃၽႅတ်ႈ ယၵ်းၶိုၼ်ႈ ၽွၵ်ႊ။ ၽွၵ် ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 12 ၾႃႁွႆႈ ၵႃၽႅတ်ႈ ၾွၵ်ႇ၊ ၾႃႁွႆႈ ၵႃၽႅတ်ႈ ယၵ်း ၾွၵ်ႇ၊ ၾႃႁွႆႈ ၵႃၽႅတ်ႈ ယၵ်းၸမ်ႈ ၾွၵ်ႈ၊ ၾႃႁွႆႈ ၵႃၽႅတ်ႈ ၸမ်ႈၼႃႈ ၾွၵ်း၊ ၾႃႁွႆႈ ၵႃၽႅတ်ႈ ၸမ်ႈတႂ်ႈ ၾွၵ်ႉ၊ ၾႃႁွႆႈ ၵႃၽႅတ်ႈ ယၵ်းၶိုၼ်ႈ ၾွၵ်ႊ။ ၾွၵ် ၾွၵ်ႇ ၾွၵ်ႈ ၾွၵ်း ၾွၵ်ႉ ၾွၵ်ႊ။ ၶေႃႈ 13 မႃႁွႆႈ ၵႃၽႅတ်ႈ မွၵ်ႇ၊ မႃႁွႆႈ ၵႃၽႅတ်ႈ ယၵ်း မွၵ်ႇ၊ မႃႁွႆႈ ၵႃၽႅတ်ႈ ယၵ်းၸမ်ႈ မွၵ်ႈ၊ မႃႁွႆႈ ၵႃၽႅတ်ႈ ၸမ်ႈၼႃႈ မွၵ်း၊ မႃႁွႆႈ ၵႃၽႅတ်ႈ ၸမ်ႈတႂ်ႈ မွၵ်ႉ၊ မႃႁွႆႈ ၵႃၽႅတ်ႈ ယၵ်းၶိုၼ်ႈ မွၵ်ႊ။ မွၵ် မွၵ်ႇ မွၵ်ႈ မွၵ်း မွၵ်ႉ မွၵ်ႊ။ ၶေႃႈ 14 ယႃႁွႆႈ ၵႃၽႅတ်ႈ ယွၵ်ႇ၊ ယႃႁွႆႈ ၵႃၽႅတ်ႈ ယၵ်း ယွၵ်ႇ၊ ယႃႁွႆႈ ၵႃၽႅတ်ႈ ယၵ်းၸမ်ႈ ယွၵ်ႈ၊ ယႃႁွႆႈ ၵႃၽႅတ်ႈ ၸမ်ႈၼႃႈ ယွၵ်း၊ ယႃႁွႆႈ ၵႃၽႅတ်ႈ ၸမ်ႈတႂ်ႈ ယွၵ်ႉ၊ ယႃႁွႆႈ ၵႃၽႅတ်ႈ ယၵ်းၶိုၼ်ႈ ယွၵ်ႊ။ ယွၵ် ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 လႃႁွႆႈ ၵႃၽႅတ်ႈ လွၵ်ႇ၊ လႃႁွႆႈ ၵႃၽႅတ်ႈ ယၵ်း လွၵ်ႇ၊ လႃႁွႆႈ ၵႃၽႅတ်ႈ ယၵ်းၸမ်ႈ လွၵ်ႈ၊ လႃႁွႆႈ ၵႃၽႅတ်ႈ ၸမ်ႈၼႃႈ လွၵ်း၊ လႃႁွႆႈ ၵႃၽႅတ်ႈ ၸမ်ႈတႂ်ႈ လွၵ်ႉ၊ လႃႁွႆႈ ၵႃၽႅတ်ႈ ယၵ်းၶိုၼ်ႈ လွၵ်ႊ။ လွၵ် လွၵ်ႇ လွၵ်ႈ လွၵ်း လွၵ်ႉ လွၵ်ႊ။ ဢေႃႈၶႃႈ ၶေႃႈ 11 ၶႃႈၼေႃႈ။ ၽွၵ် ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 12 ၽွၵ်း ၽွၵ်ႇ ၽွၵ်ႈ ၽွၵ်း ၽွၵ်ႉ ၽွၵ်ႊ။ ၶေႃႈ 13 မွၵ်ႈ မွၵ်ႇ မွၵ်ႈ မွၵ်း မွၵ်ႉ မွၵ်ႊ။ ၶေႃႈ 14 ယွၵ်ႇ ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 လွၵ်ႇ လွၵ်ႇ လွၵ်ႈ လွၵ်း လွၵ်ႉ လွၵ်ႊ။ ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၾွၵ်ႇ ၾွၵ်ႇ ၾွၵ်ႈ ၾွၵ်း ၾွၵ်ႉ ၾွၵ်ႊ။ ၶေႃႈ 12 ၾွၵ်ႉ ၾွၵ်ႇ ၾွၵ်ႈ ၾွၵ်း ၾွၵ်ႉ ၾွၵ်ႊ။ ၶေႃႈ 11 12 မၼ်းတေဢွၵ်ႇသဵင်ၶၢႆႉၶၢႆႉၵၼ်ၼႆၶႃႈၼေႃႈ။ 13 မွၵ်ႈ မွၵ်ႇ မွၵ်ႈ မွၵ်း မွၵ်ႉ မွၵ်ႊ။ ၶေႃႈ 14 ယွၵ်ႇ ယွၵ်ႇ ယွၵ်ႈ ယွၵ်း ယွၵ်ႉ ယွၵ်ႊ။ ၶေႃႈ 15 လွၵ်ႇ လွၵ်ႇ လွၵ်ႈ လွၵ်း လွၵ်ႉ လွၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၼမ်ၼမ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးၼမ်ၼမ်ၶႃႈ တွၼ်ႈတႃႇတေႁႂ်ႈပီႈၼွင်ႉတႆးၶဝ် တေလႆႈမေႃတိၼ်တႆး ၵႂႃႇၸွမ်းၵၼ် ၵူႈၵေႃႉ ၵူႈတီႈ ၵူႈလႅၼ် ၵူႈမိူင်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ။